ပဵၼ်ဝၼ်းၼႃႈ တူဝ်တၼ်းမတ်ႉၵေႃႈ တမ်းၼႆႉတၼ်းၸၢင်ႈ ၽွင်ႈပိူၼ်ႈပႆပႅတ်ႈ မၢၼ်ႇမၢၼ်ႇဝႃႈ ယၢၼ်ၽၵ်းႁိူၼ်းၵႆယဝ်ႉ။ ႁဝ်းလၢတ်ႈၼႄၵွႆတွင်းၼႃႈ ဢသၢႆယွင်ႈမွၵ်ႇၵွၼ်ႇၵီႈမၼ်းၼႃႈ။ ၶႃႈမႃးတႄႉၵေႃႈ ဝႃႈမုၼ်ၵုင်ႇႁူဝ်တၼ်းၼႃႈ မုၼ်ၵုင်ႇႁူဝ်သီႇလႃႉ ထုၵ်ႇထိူၵ်ႈၵႂႃႇၼႆႉ သေၸွင်ႇလႆႈမႃးတေႃႇ မၢၼ်ႇၺႃး ၼႂ်းတႂ်ႈႁိူၼ်းတႂ်ႈမတ်ႉၼႃႈ ထွမ်ႇၵွၼ်ႇ ပဵၼ်လွင်ႈပွႆးပိူၼ်ႈပၢင်မေႃႈၼင်ႇၼေႃႈ။ ၼႆတႄႉ ႁဝ်းတေလၢတ်ႈပၼ်လႅင်းလႅင်းၵႂႃႇ ဢႅင်ႇဢႅင်ႇဝႃႈ ၵၢၼ်ၶွၼ်ႇၵူမ်ႈပေႉမႃးတေႃႇၼေႃႈ။ မၢၵ်ႇတႃဢွင်ႇငိုၼ်းမိုၼ်းလူၺ်ႈငၢႆႈ ၸိူၵ်ႈၽႅၼ်ႇၵႂႃႇလႅၼ်ႈၸွမ်းၽၢႆႇလင်ၵႂၢႆး။ ႁဝ်းတေလၢတ်ႈပၼ်ဝၼ်းၼႃႈ မၢတ်ႈၸၢင်ႇၸၢင်ႇ ၸႃႉၸိူဝ်းၶဵၼ်ႁူၼ်ၶွင်ၶွင် လႅင်ၸမ်ပေႃးလၢႆ တႆးတွၼ်ႈႁိူၼ်းၵႆၼေႃႈ။ ၸင်ႇဝႃႈ ၵႃႈၼႆႉတႄႉ ပေႃႈၼၢင်းၵဝ်ၵႂႃႇဝၼ်းၼႆႉ သဵတ်ႈၸႃႇ ၵေႃႉတီႈႁၵ်ႉဢွမ်ဝႆႉ ၶၢင်ႈလၢင်ၸႅတ်ႈမၼ်ႈမၼ်ႈ သူၵွႆးတွင်းဢဝ်ၼႃႈ။ ဢၼ်ၼႆႉ သိူဝ်ၺႃးၽူႈၸၢႆး ၵႄႈၵွင်ႁူမ်ႈပွင် တေပဵၼ်ၼႃႈႁိူၼ်းမူၼ်း။ ႁဝ်းၵေႃႈ ၵႂႃႇၶဝ်ႈပဵၼ်ဝၼ်းၼႆႉ ၵူၼ်းႁေၵေႇသမ်ႇ ၽႃႉမၢၼ်ႇမၢၼ်ႇဝႃႈ သင်လႆႈမီးလွင်ႈလုၵ်ႈလွင်ႈမေး ၵူၼ်းဝႃႈ ဢမ်ႇၸွမ်းႁူႉၸႂ်သတ်းပီႈၼွင်ႉ ဢမ်ႇလႆႈၸႂ်ၵူၼ်း ဢမ်ႇၸွမ်းႁူႉၸႂ်ပေႃႈႁိူၼ်းလူၼ်ႉ တေထၢၵ်ႈဝၼ်းလႂ်ၼႆၵႂႃႇၼေႃႈ။ ၼႆတႄႉ ဝၼ်းၼၼ်ႉ ၼၢင်းသၢဝ်ၵေႃႈ ဢဝ်ၵႂႃႇဝႃႈၼႃႇ၊ ပေႃးမီးလုၵ်ႈယဝ်ႉ ႁႂ်ႈမီးလၢင်းၼႃႇ၊ ပေႃးမီးလုၵ်ႈ ႁႂ်ႈမီးလၢင်းဝႃႈ၊ ပေႃးမီးငိုၼ်း ႁႂ်ႈမီးၶမ်းဝႃႈ၊ ႁႂ်ႈႁႃသႅင်ဝႃႈ၊ ပေႃးမီးလုၵ်ႈယိင်း မႄႈလဝ်ႈလႅင်ယဝ်ႉ ႁႂ်ႈႁႃပေႃႈဝူဝ်းၵႂၢႆး၊ ပေႃးမီးလုၵ်ႈယိင်းယဝ်ႉ သမ်ႉႁႂ်ႈမီးလုၵ်ႈၸၢႆးၼႃႇ၊ ပီၼႃႈ ႁႂ်ႈမေႃသင်ႇမေႃသွၼ်ၼႆႉ၊ ယႃႇပေၵႆႉႁဵတ်းၵေႃႉမေႃတွၼ်ႈ တူဝ်ပေႃႈႁမ်ဝူဝ်းပီႈဢိူၺ်း၊ ယႃႇပေၵႆႉႁဵတ်းၵေႃႉၵူၼ်းတေႃႇ ၽႆးလွင်ႈတွၵ်ႇတူဝ်ၵူဝ်း ပႃးၶျွၵ်ႉယွၵ်ႇမႃ တီႈပႃႇထႅၼ်ႈလူၺ်ႈယၢင်း ၼမ်ႉႁိူဝ်ႇၶဝ်ၽိင်ႈပၢင်ႈ မဵဝ်းၵႆႉမႃးဢူၼ်ႈပီႈဢိူၺ်း။ ယႃႇၵေႃႉၵူၼ်းၼႃႇ ၸူၼ်ၵူင်ဝႃႈ ဢိူၼ်ႈၵႂၢႆးလူင်းဢၢပ်ႇၼမ်ႉၵၢင်ၶၢႆး ၺႃးတႅၵ်ႇၺႃးပိင်ႇဝႃႈၼေႃႈ။ ၸင်ႇဝႃႈလႆႈပဵၼ်ၼႃႇ ပေႃႈၼၢင်းၵဝ် ၽူဝ်ၵေႃႈၽူဝ်ၵေႃႈၸၢင်ႈလၢတ်ႈဝႃႈ မေးၵေႃႈၸၢင်ႈထွမ်ႇဝႃႈ ငွမ်ႇငႅမ်ႇဝႃႈ ႁွမ်ၶႅမ်ႇဝႃႈ ႁဵတ်းပဵၼ်ဢိင်မႃႇ ၶႃႈၼမ်ဝႃႈ တုၵ်ႉၵႂၢင်ႈ ႁဵတ်းလွင်ႈပွႆႇလွင်ႈလၢင်း မွၵ်ႇထိုင်ႁွတ်ႈႁဝ်းမေႃၼႃႇ တႆးသၢင်ႇထဵၼ်းႁေၵုၼ်ႁိင်း တီႈလဵဝ်တႄႉ ၵွပ်ႈပိူဝ်ႈဝႃႈ ၵွၼ်းၵဵဝ်ႇမေႃပျေႃႇ ယၢတ်ႇယၢတ်ႇၽႃႇသေတွၼ်းတိူင်း ဝၼ်းယိူင်းၵေႃႈၵျႃႇတၢင်ႇ ႁိုင်တႄႉမၼ်းမၼ်း ဢၢပ်ႇလတ်းၶဝ်ႈတေႃႇတွင်ႉ ၽူႈမႄႈၶဵဝ်ၸိုင် ဝၢင်းပွၵ်ႈယၢၼ် ပေႃႈယၢၼ်မႄႈမၢတ်ႈတႃႇ ယၢမ်းမိူဝ်ႈၸၢႆးၶႃႈယၢၼ်ၽၵ်းႁိူၼ်းၵႂႃႇ ၶွင်လုၵ်ႈလၢင်း မုင်ႈႁူႉဝႃႈ ဝဵင်းပႃႇတႅင်း ပေႃးလႆႈၵႂႃႇလႄႈလႃႈ ၵွၼ်ႇၼိူဝ်ၼႆဝႃႈၼႃႇ။ ၸင်ႇဝႃႈတႄႉ ႁဝ်းၵေႃႈၵႂႃႇၵႂႃႇဝႃႈၼႃႇ မၼ်းမိူၼ်တူင်ႇငၢၼ်းၵႅင်းသူဝ်းၼၼ်ႉယဝ်ႉ ၵူင်လူဝ်းတႄႉ ၼင်ႇဝႃႈ ၶွင်ၵႆႇလွတ်ႈပႃးၵိုဝ်းလူင်ဢႄႇ ႁီႇတႄႉမိူၼ်ယႂ်ႇယဝ်ႉ ၵႆႉလဝ်ႈလႄႇၵုင်ႇမိူင်း ၸဝ်ႈၼႆႉတႄႉ လဝ်ႈလႄႇၵေႇသမ်ႇၽႃႉၵူႈတီႈ ဝၢင်းပွၵ်ႈပေႃးလႆႈငဝ်ႈၵဝ်ႈၸုၵ်းၸိူၼ်း ဢၢမ်းတႄႉ မေႃၶဝ်ႈၵေႃႈ ပေႃးလႆႈလိုမ်းၶွပ်ႈတၢင်းလင်တႄႉၼၼ်ႉဝႃႈ။ ၸင်ႇဝႃႈ ႁႂ်ႈၼၢင်းသၢဝ်ၶဝ် ဢဝ်ၽူဝ်ၵေႃႈ ႁႂ်ႈပဵၼ်ဢၸေႇဢမေႇၼႃႇ၊ ယႃႇပေယိူင်ႈႁဝ်းပီႈဢိူၺ်း၊ ယႃႇပေႁဵတ်းၼင်ႇ ဢၢႆႈၸဵတ်းမေးဝႃႈ ဢၢႆႈၸဵတ်းၽူဝ်ဝႃႈ ပိူၼ်ႈၵူဝ်တင်းမိူင်းဝႃႈ ၼေႃႈၼၢင်းၵဝ်ဢိူၺ်း။ ပေႃးဢဝ်ၵေႃႈ ၸင်ႇႁႂ်ႈပဵၼ်ၼႃႈႁိူၼ်းၼႃႈယေး ႁႂ်ႈၵေႃႈၸေႇလိူတ်ႈတွၼ်း။ ပေႃႈၼၢင်းၵေႃႈမီး လုၵ်ႈယိင်းသဵင်ႈဝႃႈ လုၵ်ႈၸၢႆးသဵင်ႈဝႃႈ ဢဝ်ၵႂႃႇၶၢမ်ႇသၢင်ႇၶၢမ်ႇၸၢင်ႈ ၵႃႈၵၢၼ်ၵႃႈၵျွင်းယဝ်ႉ ၵမ်းၼႆႉ ၸင်ႇဝႃႈ ပီႈၼွင်ႉၶမ်းၼူမ်ၼၢင်း ဢပွမ်လၢႆမွၼ်း ႁႂ်ႈဢဝ်သေၶလွင်ႈၽွင်တဵၼ်ႈ မိၼ်ၶႄႇတႅမ်ႇယေး ဢွၵ်ႇၸၢႆးပီမေႃၵွၼ်း မႃးမင်ႇၵလႃႇပၼ် ၵႃႈပွႆးလုၵ်ႈလၢင်း ထိင်းယွင်ႈ ထိင်းယွင်ႈ ၸိၵ်းၸွင်ႈၶမ်း လွင်ႈၼႆႉၼႃႇၼႃႇ။ မေႃၸေးတႄႉ။ ၸင်ႇဝႃႈၼႆတႄႉ ႁဝ်းၵေႃႈလၢတ်ႈပၼ် လီၺၢင်းၵႂႃႇပၢၼ်ပွင် ႁႂ်ႈမႄႈမိူင်းၼႆႉ တွင်းမၢတ်ႈၼႃႈ ၵျၢင်ႉၵျၢင်ႉၵႂၢမ်းပျႃးႁဵတ်းပိူင်ဢိူဝ်ႈ။ ၸင်ႇဝႃႈၼႃႈဢွၼ်ႇၵီႈ ပေႃးမႂ်းသိုင်ႇႁိူင်း တႃဢွင်ႇတၢင်းၶၢင်ႈဝႃႈ လဝ်ႈဝႃႈလဝ်ႈတႄႉ ဝူၼ်ႉၼမ်ႉဢူၼ်ႈၵူၼ်းၵွၵ်း မၵ်းဢုၼ်ႇမူၼ်း။ ၸင်ႇဝႃႈၼႆတႄႉ ႁဝ်းၵေႃႈယၢမ်ႈယၢတ်ႇ ၽၢတ်ႇသေတိူင်းပေႇ ထၢၼ်ႇၼႄ တွၼ်ႈတိူင်း ထုင်ႉမိူင်းဝၢၼ်ႈယိူင်းၵေႃႈ ၵျႃႇတၢင်ႇ ႁိုင်တႄႉ ၶမ်းၼုမ်ႇ ႁွမ်ဢပေႃး ႁွမ်ဢၼုၼူၼ်းၼူၼ်း ၵူၼ်းႁၢင်ႈလီႁၢင်ႈလဝ်ႈ ႁဝ်းၵေႃႈဢွၵ်ႇၼႄၵူင်တူင်ႇလႆႈၶႃႈ မိူဝ်ႈပွင်ထွင်ဝၼ်းလုၵ်ႉထုင်ႉႁၢႆသႅင်ပုၼ်ႉယဝ်ႉဝႃႈ။ ၸင်ႇဝႃႈ ပီၵၢႆၼႆႉ ႁဝ်းၵႂႃႇလိူၼ် 8 လိူၼ်ၸဵင်လွင်ႈ 8 ၶမ်ႈမၼ်းၼႃႇ မၼ်းၸမ်လူင်ထွင်ႇမၼ်းမၼ်း ယၢမ်းၽၵ်းၶမ်းပေႃႈၶမ်းမႄႈမႃးတႃႇ ယွၼ်းၵၼ်တေႃႇၼႃႈမေႃလႄႈ တမ်းတႆႈၽႅဝ်ႁွတ်ႈၵွင်တွင်လွႆလုၵ်ႈၶမ်းလႅင်ဢေႃႈ။ မူႇဝၢတ်ႈႁိမ်းႁႃတွၼ်ႈႁၢႆၼဵင်ႈဝၼ်းၼႃႇ ၸမ်မိူင်းမိူင်းပိူၼ်ႈဝူၺ်ႇယူႇယႃႇႁိုင်တွၼ်း ၸဝ်ႈၶႃႈၵႂႃႇ ၵႂႃႇၼႆႉ ဝၢင်းတီႈပိူၼ်ႈဝႃႈၼႃႇ ပိူၼ်ႈဝႃႈ ၵူၼ်းၸွင်ႇမေႃပျေႃႇတၢႆယဝ်ႉ ဝၢင်းတီႈသမ်ႉဝႃႈ ပႆႇတၢႆၵေႃႈလႆႈ ၵူၼ်းလႆႈလဝ်ႈလီၼၼ်ႉၼႃႇ ၵေႃႈဝႃႈၼႃႇ ႁဝ်းလႆႈတႅမ်ႈပႆႇတၢႆၵေႃႈၼႃႇ ၵမ်ႈၼမ်ၸၢမ်ႇၵႃႈ ႁဝ်းၵႂႃႇလတ်းၶဝ်ႈမိူင်းပုၼ်ႉၼႃႇၼေႃႈ ၼေႃႈ ၼုမ်ႇမၼ်းတူဝ်ထူၼ်ႈတူၵ်းဝႃႈ ၵဝ်ၼႆႉလၢၼ်သိၵျႃး ၵိူတ်ႇႁၢမ်ႈဢၢၼ်းဢၢင်ႈတၵ်းတၢႆၵူၺ်းၵဝ်တႄႉၼႆဝႃႈ။ ၸဝ်ႈၵေႃႈ မိူဝ်းၽႅဝ်မိူင်းထႆးမိူင်းယူၼ်းဝႃႈ ႁႃတွၼ်ႈမိူင်းပိူၼ်ႈၵႆတႄႉၵႆဝႃႈၼၼ်ႉၼႃႇ လူင်ဢဝ်ပွင်လၢၼ်ၵၢၼ်ငွၵ်ႈႁွင်ႉဝူဝ်းၶူဝ်းတၢမ်ပၢႆဢိူဝ်ႈ ၵူၺ်းၵႃႈမႃးဝၢတ်ႈတိူင်း လၢပ်ႈမိူင်းၼႆႉ ပီၼႆႉၼႆႉၵေႃႈ မၼ်းၵျေႃႇႁေႃႈတႃၼိုင်ႈယူဝ်းယူဝ်း ၽီၵေႃႈၸပ်းၶီႇၸပ်းပၼ် ၵဝ်ႉသၢင်ႈၵီႇယႃႇပၼ်ဝႃႈ ပဵၼ်ၵိပ်ႈႁိၼ်ဢလူဝ်း သေလႄႈမႃး ႁွတ်ႈမဵဝ်းႁွတ်ႈဝဵင်းလႄႈ ႁႂ်ႈမႃးမူၼ်ႈမႃးၵျေႃႇပျေႃႇၼႃႇၼႃႇဝႃႈ မိူဝ်းႁွတ်ႈမိူင်းပေႃႈမိူင်းမႄႈသေၶႃႈ ၵမ်းၼႆႉတေလႆႈၶိုၼ်းပဵၼ်ႁူၼ်ၵူၼ်းမဵၼ်ႁွတ်ႈၵဵင်းတုင်ဝႃႈပီႈ။ ၼေႃႈ။ ၼႆတႄႉ ၵေႃႈဝႃႈ ႁဝ်းၵေႃႈလၢတ်ႈၼႄဝႃႈ ပီႈၼွင်ႉၶဝ်တင်းၸုမ်း ႁႃလုမ်းၵၼ်တင်းၸိူဝ်း ႁႃမၢတ်ႈၼႃႈ ၸၢင်ႇၸၢင်ႇလူးၼေႃႈ။ ပေႃးၼၼ်ၼႃႇ ဢၼ်ၶေႃႈၵႂၢမ်းၵေႃႈ မူၼ်ႈၵႂၢမ်းၽဵဝ်ႈပၢင်ပွႆး ဝၼ်းၼင်ႇ ပီႈသၢင်ပီႈၸၢင်းၶဝ် ပေႃႈထဝ်ႈၶဝ် ၸိူဝ်းၼႆႉၵေႃႈ တွင်ႈတၼ်းတီႈၶႃႈ ပေႃးသူၸဝ်ႈလႆႈၵိၼ်လႆႈလူႇ ၵူႈသူႁူဝ် တၼ်းၼႃႈယႂ်ႇၵႂၢင်ႈဝႃႈ ပွႆးလႆႈလူႇ ၸႃႇတိမွႆႇတေႃႇ သဵမ်ႈဝႃႈ ၼမ်ႉမေႃႇၼမ်ႉၶုမ် သဵမ်ႈဝႃႈ ပွႆးၶၢမ်ႇသၢင်ႇၶၢမ်ႇၸၢင်း သဵမ်ႈဝႃႈ ဝႃႈၼႃႇ မေႃႁွတ်ႈၵွၼ်ႇၵျေႃႇ ပႆတွမ်တမ်းသွႆး ၸင်ႇႁႂ်ႈပေႃးလႆႈမႃးမူၼ်ႈမႃးၵျေႃႇ ၵေႃႇပျေႃႇသႃႇယႃႇ ဝၼ်းၸဝ်ႈလၢတ်ႈၸႃႉ မုၼ်ၵျွင်း ပေႇတၵၢတ်ႈမၼ်းၵျေႃႇ ၼႃႇၼႃႇဝဵင်း မဵဝ်းၵုင်းလူင်ၼွင်ၼေႃႈၼေႃႈ။ ၼႆတႄႉ ဝၼ်းၼင်ႇဝႃႈ ၸႃႉၸႂ်မႄႈထဝ်ႈ မႄႈၼၢႆးၶဝ် ၸႃႉၸႂ်ၼႆ ၼႆၵေႃႈဝႃႈၼႃႇ မႃးထွမ်ႇ လႄႈငိၼ်းၵေႃႈ သၶိၼ်ႇၶႃႈၵွၼ်ႇ ၵျေႃႇဝၼ်းယင်းသူၸဝ်ႈၸူမ်းသူင်ႇ ၶိုၼ်းၼႆၸႂ်ၵေႃႈ မီးလွင်ႈဝူမ်ႈယွၵ်ႇဝူမ်ႈသႃႇလိူတ်ႈတွၼ်း ၼႆတႄႉ မၼ်းပဵၼ်ၵႂၢမ်းဢွၼ်ႇတွၼ်ႈၶႅၵ်ႇ ၸဝ်ႈပီႈၼွင်ႉဝႃႈ ႁွင်ႇတႂ်ႈဝႃႈ မႃးပျေႃႇၵၢင်ဝၢင်းႁိူၼ်းဝၢၼ်ႈၶၢၼ် ပျႃးၵႂၢမ်းဝၼ်း ဢဝ်ၵေႃႈၶၢၼ်လၢတ်ႈၼႄပုၼ်ႈၽွၼ်းတွၼ်ႈတၢင်း ၵျေႃႇၵေႃႈပျေႃႇ ၼႄပီႈၼွင်ႉပွင် ႁူမ်ႈသၢဝ် ႁူဝ်ၸၢၼ်ႈၼၢင်းၼုမ်ႇဝႃႇ သၼွင်ၸႃႉၸိူဝ်းၼၼ်ႉၼႃႇ ပေႃးဝႃႈ ဢဝ်ၵႂႃႇၵေႃႈပႅင်းၵေႃႈ ဝၼ်းယိူင်းၵွၼ်ႇ သင်ႇသွၼ်ပွၼ်ႈၼၢင်းသၢဝ်ၶဝ်ၼႃႇၼႃႇ။ ၸင်ႇဝႃႈၼႆတႄႉ ႁဝ်းၵေႃႈလၢတ်ႈၼႄၵၼ်ၼႆၵေႃႈ ၼၢင်းၵေႃႈတၢၼ်ႇပွင်ႇ လူမွၵ်ႇဢမ်ႇသုၵ်ႈ မီးလုၵ်ႈဝႃႈယၢပ်ႇပႃးၼေႃႈ ၼၢင်းၼေႃႈၼႆႉ။ ၵေႃႈပေႃးမီးၽူဝ်ၼႆၵေႃႈ ၸင်ႇဝႃႈ လူမေႃႁၵ်ႉၸဝ်ႈ မေႃႁၵ်ႉၽူဝ် ႁၵ်ႉလုၵ်ႈႁၵ်ႉလၢင်းဝႃႈ ၵႂႃႇၵၢၼ်ၵႂႃႇၵျွင်းဝႃႈ ၵူၼ်းၼႆႉ ဝၢင်းၵေႃႈ ပေႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈ ၽိတ်းၵၼ်ၵေႃႈ မီးၵႂႃႇႁႃၵျွင်း။ ၸင်ႇဝႃႈ ၸႃႉၸိူဝ်းမီးႁိူၼ်းၵေႃႈ တွင်းဝႆႉၵႂႃႇၼႃႈ၊ ၸႃႉၸိူဝ်းမီးႁိူၼ်းၶဝ်ၵေႃႈ ထွမ်ႇဝႆႉၵႂႃႇၼႃႈၼႃႈ။ ဝၢင်းၵေႃႈ ပေႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈဢႃႈၼႃႈ ၶႂ်ႈပၼ်မဵင်းၵႂႃႇၵျွင်း ၵႂႃႇႁႅင်းၵႂႃႇၵျွင်း ႁဵတ်းၼႆၵႂႃႇၼေႃႈ ၵမ်ႈပွမ်ၸၢမ်ဢၵႃးၼေႃႈ။ ၸႃႉၵဝ်ထၢင်ႇဝႃႈ မိူဝ်ႈထၢင်ႇၵဝ်ၼႆႉၵေႃႈ ဢမ်ႇပဵၼ်တႄႉလႃႈလႃႈ ၽၢၼ်ၶီႈပေႃးၶဵဝ်ဝႃႈပီႈၵၼ်ၼေႃႈ။ ၸင်ႇဝႃႈ ထွမ်ႇၵၼ်လႅင်းလႅင်းလႄႈၼႃႈ မႄႈယူႇသၢင်ႈ ၵွင်တွင်ၸမ် မႆႉႁုင်ဢၼ်လူမ်းပတ်ႉထွၼ်ဝႆႉ ၸဝ်ႈလဵဝ်လဵဝ်ဢိူဝ်ႈ။ ၶိုၼ်းၼႆႉ ၸၢမ်းမႃးတွင်းလူး ႁဝ်းပီႈလွင်ႈပဵၼ်ပၼ်ၼၢင်း ၸွင်ႇၼႆႉတႄႉ ဝၼ်းၼင်ႇ တႃႇၼတႃႇသ ပိူၼ်ႈဝႃႈၼႃႇၼေႃႈၼႆႉ ႁဵတ်းတႃႇၼသယႃႇ တႃႇၼသႃႇမိ ဢိတိ ၽၵဝႃႇ ၽြႃးၸဝ်ႈႁေႃးဝႆႉမၼ်ႈမၼ်ႈ ၶမ်ႈဢပွမ်ၸၢမ်ပွင် ပေႃးၵမ်ဢဝ်ၵေႃႈ ၸွင်ႇပိၼ်ႇပၼ်လွင်ႈ ၶိူဝ်းလူႇၶိူဝ်းထၢပ်ႈၶိူဝ်းသႃတႄႉၵႂႃႇၼေႃႈ။ ၸဝ်ႈဝႃႈလႆႈတႄႉလၢတ်ႈၵႂႃႇ ႁႃၵၼ်ၼႆႉ ၵွမ်ႈလၢတ်ႈၵႂႃႇ ၵႂၢင်ႈဝႃႈ ဢမ်ႇႁၢင်ႈၵႂႃႇထူဝ်း လွင်ႈမူၼ်ႈၵႂၢမ်းၵႂႃႇတၼ်း တၼ်းလူင်ၼူၼ်းဢၢင်ႈၼႃႇ လီလိုဝ်ႈတမ်းၵႂႃႇၼမ်ၵႂၢမ်း ယၢမ်ႈထၢမ်ႁွင်ႉပဵၼ်မႃး ၼႆၵေႃႈတၼ်းတၼ်း ယႃႇယႃႇ ၵႃႈၼႆႉၵေႃႈ တၼ်းလီလီဝၢင်းၶျႃး ၼေႃႈ လုၵ်ႈႁၵ်ႉၸဝ်ႈသႃႇဝႃႇသႃႇ တေႃႇၵေႃႈပျေႃႇဝႃႈပျေႃႇပျေႃႇ သႃႇထု ၸွၼ်ႈတွၼ်းတၢင်းလူႇ တေလိုဝ်ႈဝၢင်းပူင် တေလိုဝ်ႈဝၢင်းပူင်ယဝ်ႉၼေႃႈ။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵွႆၵွႆ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ ၸူးၸႂ်ပုတ်းၸႂ်ၶၢတ်ႇ ၵွႆၶႂ်ႈပၢတ်ႇၶႂ်ႈထိုဝ် ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်ႈလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃႉ ၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇငိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းၵႂၢမ်းလူင် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းတႆးပၢၼ်ၵဝ်ႇ ပဵၼ်ၵႂၢမ်းလီၵႂၢမ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ၶိုင်ပွင် ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ လိူၵ်ႈယွႆႈတူၺ်းဢဝ် တႃႇတီႈတေဢဝ်မႃးပဵၼ် ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် ဢယွႆႇလႂ် ယူႇၸွမ်းၽႃႇသႃႇၸိူဝ်ႉၶိူဝ်းလႂ် သၽႃႇဝလႂ် ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉလႆႈၶုၵ်းၶူၼ်ႉဝူၼ်ႉ ၵီႇလိတ်ႉၵႄႈၶႆမူၼ်ႉမႄး ယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းပဵၼ်ၵူၼ်း လႆႈသိလူၼ်းမူၼ်ႈပျေႃႇလႆႈၵျေႃႇၼႆႉ ပိူၼ်ႈႁွင်ႉဝႃႈ ပတိဝေႇတသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸေးၸုင်ႇလီၼႃႇ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၶႅၼ်းတေႃႈႁႂ်ႈႁဝ်းၶႃႈ ပဵၼ်ပုၼ်ႈၽွၼ်းလီ ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ ၼင်ႇႁိုဝ်တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃငိူင်ႉဝႄႈတၢင်းမိူၵ်ႈတၢင်းလိူင်ႇ မေႃပိုတ်ႇၽုၺ်ႇ သဵၼ်ႈတၢင်းပႆ တီႈမီးတၢင်းႁိူင်းပိူင်းသႂ် ဢၼ်ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ၼႂ်းမိူင်းၶူင်းၵၢင် ၼင်ႇႁိုဝ်ပီႈၼွင်ႉတႆး တေလႆႈလႅၵ်ႈလၢႆႈ ယုၵ်ႉယွင်ႈပိၼ်ႇလၢႆႈ တၢင်းပဵၼ်ယူႇၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ မီးဝႆႉပၼ်ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႆႉၵေႃႈ ၶႃႈၸဝ်ႈပိုင်ႈတႆး ပုတ်ႉထထမ်ႇမသင်ႇၶႃႇ မႃႇတႃႇပိတႃႇ ပေႃႈဢိင်မႄႈ ၵိုင်ႇႁွမ်ပႃး ၸဝ်ႈၶူးၸဝ်ႈဝႃး ၶုင်ၵမ်ယႃႇ တင်းသဵင်ႈတင်းၼမ်။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၶႅၼ်းတေႃႈ ႁႂ်ႈလႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ ၶိုင်ပွင်ၼႃႈႁိူၼ်းတႃယေး ၽူဝ်မေးတေမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ထွမ်ႇၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇ ၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ပၢႆးမွၼ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 20 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 13 ၶမ်ႈ လိူၼ် 10 ၵေႃႈ ပွင်ႇဝႃႈ ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 22 တေပဵၼ်လိူၼ် 10 လွင်ႈ 15 ၶမ်ႈ။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ် ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် မီးပၵ်းပိူင်လႄႈ မီးယိူင်းမၢႆ ၼင်ႇႁိုဝ်တေလႆႈ ၵေႃႇတင်ႈပုၵ်းတင်ႈယဝ်ႉ တေလႆႈလီသေဢွၼ်တၢင်းသေၵဝ်ႇ တေလႆႈၶိုၼ်ႈယႂ်ႇတူဝ်ႈတၢင်းယဝ်ႉ ဢမ်ႇၶိုၼ်းမႃးတူၵ်းတၢင်းယုပ်ႈယွမ်းယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ၼပ်ႉယမ်ၵူဝ်းၵႂၢႆႇသႅင်ၾႆး လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ်။ လိူၼ်မႂ်ႇၵေႃႈတေမီးလိူၼ်မူၼ်း လိူၼ်လွင်ႈၵေႃႈတေမီးလိူၼ်လပ်း လိူၼ်လပ်းၶိူဝ်းတႆး ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၽူႈမီးပၵ်းပိူင်လႄႈ မီးယိူင်းမၢႆ ၼင်ႇႁိုဝ်တေလႆႈႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတၢင်း ၼင်ႇႁိုဝ် ပုၼ်ႈၽွၼ်းတၢင်းၵျၢင်ႉလီၵမ်လီ တေမျၢတ်ႈတေထွၵ်ႈ မျွၵ်ႈၼႂ်းၸၢတ်ႈပၢၼ် ပေႃႈမႄႈ လုၵ်ႈလၢင်းလုၵ်ႈလၢၼ် တေမီးဝႆႉယူႇၼႂ်းၶူင်းၵၢင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းၶိူဝ်းတႆး ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၵူၺ်းၼႃႇဝႃႈ လိူၼ်လပ်းၶိူဝ်းတႆး လႄႇၵၼ် သၢႆၶူၼ်ႁူဝ်ပႅတ်ႇ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းၵၼ်ၶႃႈ။ တၼင်းလႃႇ ဝၼ်းၸၼ် တီႈ 22 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပၢႆပေႃး ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း။ ပွၵ်ႈတေႃႇႁူႉလႄႈသွၵ်ႈၵျႃႉ သုၵ်ႉလႄႈပုတ်ႈ ပုတ်ႈလႄႈသုၵ်ႉ ၶိူဝ်းတႆးႁဝ်း ပိူၼ်ႈလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူႉလႄႈသွၵ်ႈၵျႃႉ သုၵ်ႉလႄႈပုတ်ႈ ပုတ်ႈလႄႈသုၵ်ႉၶႃႈ။ ၵူၺ်းၼႃႇ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႇၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉပိူၼ်ႈပဵၼ်မေးၼၢင်း ပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီ မေႃၼပ်ႉမေႃသွၼ်မေႃတွၵ်ႇ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ၸဵမ်မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် ပိူၼ်ႈၼပ်ႉယမ်တေႃႇသြႃႇသမႃး ပိူၼ်ႈၵေႃႈတွင်ႈထၢမ် ပေႃႈၸေးလေး ဝၼ်းၼၼ်ႉ ၽူဝ်ႁဝ်းတေၵႂႃႇၵႃႉမိူင်းၵႆ ၵႂႃႇၼွၼ်းတီႈၼၼ်ႈတီႈၼႆႈ ၸွင်ႇလီ။ ဢမ်ႇၼၼ် ပိူၼ်ႈၵေႃႈတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဝၼ်းလႂ်မၼ်းမူၺ်ႉ လွင်ႈပေႃးၵႃႉ ၸိူဝ်းၸႃႉပိူၼ်ႈပဵၼ်မေးၼၢင်း ပိူၼ်ႈၵေႃႈဢမ်ႇပႆႇလိူဝ်ၵႂႃႇ သူယႃႇပေၵႂႃႇ မၼ်းမူၺ်ႉပေႃးၵႃႉ ၸိူဝ်းၸႃႉမီးပိင်ႇၺႃႇတၢင်းၶႅၼ်ႇလူင်ႉလႅၼ်ႇ ၵႂႃႇယဝ်ႉၵေႃႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈ တၢင်းလင်ၵေႃႈႁႆႈငႃႈငႃႈ လုၵ်ႈၵေႃႈဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး။ ယိင်းၸၢႆးၵေႃႈပဵၼ်ၵူၼ်းတိုဝ်ႉၵူၼ်းတၼ် ဝႃႈယၢပ်ႇဝႃႈယၢပ်ႇ။ ၵေႃႉတီႈပဵၼ်ၵူၼ်းၸၢႆး တီႈပဵၼ်ပေႃႈၵေႃႈ ၵႂႃႇတၢပ်ႈဢဝ်မေးမႂ်ႇထႅင်ႈၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်ဝႃႈလႄႈ ပဵၼ်မူၺ်ႉ လွင်ႈပေႃးၵႃႉ ၸႃႉၸိူဝ်းၼႆႉ မိူၼ်ၼင်ႇမိူဝ်ႈၼႆႉ ၵူၼ်းၸၢႆး ဢမ်ႇလီၵႂႃႇၵႃႉမိူင်းၵႆၼေႃႈ။ ၶႂၼ်ၽႂ်ပၢႆႈႁွင်ႉ ၶႂၼ်ၵေႃႈၶႂၼ်ပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီဢေႃႈ။ ၵွပ်ႈပိူဝ်ႈဝႃႈ လိူၼ် 10 လွင်ႈ 13 ၶမ်ႈ၊ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ်ယဝ်ႉ ပဵၼ်ပုၼ်ႈၽွၼ်းလီ ၵေႃႈပွင်ႇဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ တၢင်းတေၸႃႉႁဵတ်းႁၢင်ႈသၢင်ႈပွင် တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ဢမ်ႇမီးယၢၼ်ႇသူႇၽေးၶဵၼ်မႃး ယႃႉတဝ်ႈၵဝ်းတေႃႇ တၢင်းတေၸႃႉႁဵတ်းႁႅၵ်ႈ ၶွင်ႁဝ်းမဝ်ႇၵႃး ၶိင်ႇၼႃႇလီႇၵွင်မွင်းယၢမ်း တူၵ်းၺႃးၼင်ႇပၢတ်ႇ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းတေၸႃႉႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ။ ယုၵ်ႉၵေႃႈ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ႇဝႃႈ တေလႆႈလီသေဢွၼ်တၢင်းသေၵဝ်ႇၵႂႃႇၼႃႈ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉၼႃႇၶႃႈ။ တႆႈထဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇ 16 လဵမ်ႈၶႃႈ ပၢႆပေႃး မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇတႃႇ တေၸႃႉတႅပ်း တေၸႃႉသိုဝ်ႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၵ်း မႆႉသဝ် မႆႉႁေႃ မႆႉႁိူၼ်း မႆႉႁူဝ်ႉ မႆႉဢီႈသင်ၵေႃႈယဝ်ႉ တီႈမၼ်းၵဵဝ်ႇလူၺ်ႈမႆႉ မိူဝ်ႈၼႆႉၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ သၢႆၶူၼ်ႁူဝ်လႆႈၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီၶႃႈ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉတေၸႃႉလူင်းမိုဝ်းႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၽႂ်ၸပ်းတဵၼ်းတႆႈလႆႈၶႃႈ။ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃးတင်းၼမ် လုၵ်ႈဢွၼ်ႇတိုၵ်ႉယူႇလိူၼ်ယူႇတီႈတႆး ၸွင်ႇလႆႈ လႆႈၶႃႈ။ လုၵ်ႈလဵၵ်ႉလုၵ်ႈလၢၼ် မႄႈမၢၼ်းၵေႃႈ တၢင်းတႂ်ႈလႆႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ မႄႈမၢၼ်းၵေႃႈ ၼင်ႇႁိုဝ်တေၵိူတ်ႇလုၵ်ႈငၢႆႈ လုၵ်ႈၵိူတ်ႇဢွၵ်ႇမႃးၵေႃႈ မီးၵိရိယႃႇၸေႉၸုင်ႇ တင်း 32 ယိူင်ႈ 32 ပိူင်။ ဢူဝ်း ပၢႆပေႃး ၵိူတ်ႇဢွၵ်ႇမႃးၵေႃႈ လဵင်ႉယၢပ်ႇ ၸႃႉၸိူဝ်းၼႆႉ မွင်ၵေႃႉၸွင်ႇႁၼ်ၶႃႈ လႃးလီႁဵတ်းၵႂႃႇ ၵမ်းလိုၼ်းသုတ်းမႃး ပေႃႈမႄႈ ပေႃးဢမ်ႇလႆႈၵိၼ်လႆႈၼုင်ႈ ပေႃးဢမ်ႇလႆႈၼုင်ႈလႆႈဝႆ ပေႃးဢမ်ႇလႆႈၵႂႃႇလႆႈပႆ ပေႃးဢမ်ႇလႆႈလႄႇပွႆးလႄႇလၢမ်းပၢၼ်ၵူၼ်း ပေႃးဢမ်ႇလႆႈမူၼ်ႈပျေႃႇမိူၼ်ၼင်ႇပိူၼ်ႈ ၵုမ်ႇလူၺ်ႈတေႃႉဢဝ်လုၵ်ႈၶဝ်ႈႁူင်းယႃသေယုင်ႈ ၶဝ်ႈၶဝ်ႈဢွၵ်ႇဢွၵ်ႇ ၵုမ်ႇလူၺ်ႈတေႃႉငိုၼ်းၶမ်းလႆႈမႃးၵႃႈႁိုဝ်ၵေႃႈ ဢလူဝ်းလူဝ်း တေႃႉသူင်ႇပၼ်ၵႃႈယႃၵႃႈမေႃ ၵႃႈသြႃႇဝုၼ်ႇသြႃႇမႃႉယူႇတႃႇသေႇ။ ၼင်ႇၼၼ် ၶႂ်ႈမၼ်းပဵၼ်ၶႃႈ တီႈမွၵ်ႇလၢတ်ႈၼႄပၼ်ၼႆႉ မၼ်းတေႁဵတ်းႁႂ်ႈၽူႈပဵၼ်ပေႃႈမႄႈၼၼ်ႉ ၵဝ်ပဵၼ်ပေႃႈၵူၼ်းယဝ်ႉၼေႃႈ၊ ၵဝ်တိုၵ်ႉတေပဵၼ်မႄႈၵူၼ်းၼေႃႈ၊ တင်းမိူၵ်ႈတင်းလိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼၼ်ႉ တေၶတ်းၸႂ်ငိူင်ႉဝႄႈ ဢမ်ႇၽိတ်းပိူင်ႈ ဢမ်ႇႁႂ်ႈမၼ်းၽိတ်းပိူင်ႈႁိူင်းၵိူင်း ဢမ်ႇႁႂ်ႈမၼ်းပဵၼ်တၢင်းမိူၵ်ႈတၢင်းလိူင်ႈၼေႃႈ။ ၶတ်းၸႂ်ၵျူဝ်းၸႃးတႃႇဝုၼ်ႇ မၼေႃးၵမ်ႇ ႁႂ်ႈမၼ်းမူတ်းသႂ် ၸႂ်မၼ်းၸႅတ်ႈၸၢင်ႇ ထွင်ႇပိူင်ပၼ်ၵႃႇယၵမ်ႇ တူဝ်ၵေႃႈမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းလႅင်းပၢင်ႇၽွင်ႈ ထွင်ႇပၼ်တၢင်းႁဵတ်းတၢင်းလၢတ်ႈ တၢင်းယဵၼ်ႇငႄႈ ၵွပ်ႈပိူဝ်ႈတေပဵၼ်ပေႃႈၵူၼ်းမႄႈၵူၼ်းယဝ်ႉ တေလႆႈပဵၼ်တီႈတႅၵ်ႈတီႈတူၺ်း တေလႆႈပဵၼ်တီႈတႅၵ်ႈတူႉတႅၵ်ႈတႅင်ႇၼိူင်း ပၼ်လုၵ်ႈလၢင်းလုၵ်ႈလၢၼ် တေဢမ်ႇမိူၵ်ႈဢမ်ႇလိူင်ႈ ၼင်ႇႁိုဝ်လုၵ်ႈလၢၼ် တေလႆႈမီးတီႈတႅၵ်ႈတီႈတူၺ်းၵႂႃႇၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မႄႈမၢၼ်းၵေႃႈတႆႈလႆႈၶႃႈ။ ယူႇၼႂ်းလေႃးၵုတ်ႉတရၵေႃႈ တၢင်းတႆႈလႆႈ ၵွပ်ႈပိူဝ်ႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇ တေလႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ဢဝ်တင်းသတ်ႉထႃႇ ဢဝ်တင်းၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တေၵႂႃႇပုၵ်ႈၸေႃႇတီႈလႂ်ၵေႃႈ သူးတွင်းတိူင်ႇတီႈႁိူၼ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇပုၵ်ႈၸေႃႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁူပ်ႉထူပ်းၺႃး လႆႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး ဢူဝ်း မွင်ၵေႃႉၵေႃႈလႆႈပၢႆးပိင်ႇၺႃႇ မွင်ၵေႃႉၶႅၼ်ႇၼႃႇ ၼႂ်းၸၢတ်ႈပၢၼ်ၵူၼ်း ႁဵတ်းတေႃႇၵေႃႇမၼ်ႈ သၢင်ႈတၼ်းယၼ်ၶိုၼ်ႈ ဢလူဝ်း မိူၼ်ၼင်ႇပိူၼ်ႈၽုၵ်ႇတူၼ်ႈငိုၼ်းဝႆႉၼႂ်းႁိူၼ်းၼႆႉ ၽူဝ်ၵႂႃႇတၢင်းလႂ်ၵေႃႈ ႁဵတ်းမႃးႁႃလႆႈ၊ မေးၵႂႃႇတၢင်းလႂ်ၵေႃႈ မိူၼ်ၼင်ႇပိူၼ်ႈမိတ်ႈဢဝ်မႂ်မႆႉ ၽႂ်ၵႆႉၵေႃႈ ပဵၼ်ပုၼ်ႈမၼ်းလူး လွင်ႈၸႃႉၸိူဝ်းၼႆႉ။ ၵူၺ်းၼႃႇ မွင်ၵေႃႉတႄႉ ဢလူဝ်း ထွမ်ႇမႃးယဝ်ႉ လိူၼ်ပေႃးၸေးလေး 2 လိူၼ်ယဝ်ႉ ပေႃးၸေးလေး တေၵႂႃႇပုၵ်ႈၸေႃႇမိူဝ်ႈလႂ်ၵေႃႈ ပေႃႈလဵင်ႉပၼ်လိုဝ်ႈပၼ်ၵိုတ်း ၵႂႃႇမိူဝ်ႈလႂ်ၵေႃႈ မွင်ပွၵ်ႈၵေႃႈ ၵႂႃႇၵႂၢင်တႃႈၵႂၢင်တၢင်း ၵႂႃႇယဝ်ႉၵေႃႈ ဢမ်ႇတၼ်းၶိုတ်းပိူၼ်ႈ တဵၼ်းသဵင်ႈပႅတ်ႈ။ ဢၼ်ၼႆႉ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ ၵွပ်ႈပိူဝ်ႈမွင်ၵေႃႉ ယၢမ်းႁႅမ်ယၢမ်းငႅၼ်း ဝေႇၼေႇယသတ်ႉတဝႃႇမႃး မွင်ၵေႃႉၵေႃႈ လႆႈမိူၵ်ႈလႆႈလိူင်ႈ မိူဝ်ႈတိုၵ်ႉပဵၼ်ၵပီႇ မိူဝ်ႈတိုၵ်ႉပဵၼ်ၸဝ်ႈသၢင်ႇ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း မွင်ၵေႃႉၵေႃႈ မိူၼ်ၼင်ႇဝႃႈ ပဵၼ်တမ်ႇငႃးမူးသိူဝ်းၼႆႉ ၸႃႉၸိူဝ်းၼႆႉ လႄႇႁူၺ်ႈလႄႇလွႆ မိူၵ်ႈမိူၵ်ႈလိူင်ႈလိူင်ႈ ပႃႇၼႃႇတိပႃႇတႃႇ ပိူၼ်ႈလီႁဵတ်းပႃႇၼႃႇ ႁဝ်းၶႃႈတေႁႅမ် ပဵၼ်ၼူၵ်ႉပဵၼ်ဝူဝ်းပဵၼ်ၵႂၢႆး ၸိူဝ်းၼႆႉ မၼ်းပဵၼ်ဝူတ်ႈၵၢမ်ႇတင်းသဵင်ႈ။ ပႃႇၼႃႇတိပႃႇတႃႇ ဢၼ်ဝႃႈၼၼ်ႉ ပိူၼ်ႈႁႂ်ႈၵူၼ်းလႄႈၵူၼ်းၼင်ႇၵၼ်ၼႆႉ ယႃႇပေလႆႈႁႅမ်ငႅၼ်းတေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉဝူတ်ႈၵၢမ်ႇ ဢမ်ႇပႆႇလႆႈပေႉၼႆလႄႈ ၵေႃႈဢမ်ႇပႆႇလႆႈၵူဝ်းၵႂၢႆႇ ၵေႃႈယႃႇပေၸႂ်လဵၵ်ႉၶႃႈ ဝိၼ်ႇဝၢႆႇၶတ်းၸႂ်ၶႃႈ။ ပေႃးၸေးလေးယူႇတၢင်းၼႆႉ တေပုၵ်ႈၸေႃႇလႆႈတီႈလႂ်ဢေႃႈ။ ယူႇတၢင်းၼၼ်ႉ တေပုၵ်ႉၸႂ်လႆႈတီႈလႂ်ၶႃႈဢေႃႈ။ ႁဝ်းၵႂႃႇပုၵ်ႉၸွတ်ႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈၶႃႈ။ ၵႂႃႇတီႈၼၼ်ႈ မၢၵ်ႇၶွၼ်ၵေႃႈ ဢမ်ႇတၼ်းလႆႈၶႃႈ။ ၵူႈပွင်ႇလႅင် တီႈမၢႆၽူင်း ၶၢဝ်ႇပေႃးတေလီလႆႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းလိူၼ် 10 လပ်း တၼင်းလႃႇ ဝၼ်းၸၼ် ထီႉ 22 ၼႆႉ ႁႂ်ႈလႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႄႈ ၵၢင်ၶမ်ႈလီ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းပုၵ်ႉၸေႃႇ ၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တွင်ႈထၢမ်သင်ၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽယွင်းလပ်းၽွႆး မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ၸေႇၸုင်ႇယဝ်ႉ ၵၼ်ႇတေႃးတေႃး ၸိူဝ်ႉၸႃႉၵႂႃႇၵၢတ်ႇၵႂႃႇၵျႃႉၼေႃႈ။ ပီႈၼွင်ႉတၢင်းသၼ်ပူလွႆး ၼွင်ၵႅဝ်ႈ ပီႈၼွင်ႉႁၢင်လူင် ၵႂႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵႂႃႇတီႈမႃႇလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၼွင်ႉတႃႉ မႆႈၸႂ်ၸွမ်းၼႃႇၶႃႈ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ၼႃႈႁိူၼ်းတႃယေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၸႃႉၸိူဝ်းၼႆႉ တီႈၶဝ်မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁူႉဝႃႈ သၽႃႇဝပၢၼ်ပဵၼ်ၵူၼ်းပဵၼ်ၼင်ႇႁိုဝ်။ မိူဝ်ႈလဵဝ် ၶၢဝ်ႇငၢဝ်းပီႈၼွင်ႉတႆးၵေႃႈ မႃးထႅင်ႈဢဝ်ဝႃႈ မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁဵတ်းၵၢၼ်ႁဵတ်းငၢၼ်း တဝ်တဝ်ၵဝ်းၵဝ်း ႁႂ်ႈဝၢၼ်ႈမိူင်းသုၵ်ႉသၵ်ႉ ၸွင်ႇႁၼ်ၶႃႈ ဢဝ်မိတ်ႈဢဝ်လႅဝ်း ပေႃးပိူၼ်ႈႁႂ်ႈၵႂႃႇတိုၵ်းၵႂႃႇယိုဝ်းၵေႃႈဢမ်ႇၵႂႃႇ ၵူၺ်းၼႃႇ ၵႂႃႇယူႇၼႂ်းဝၢၼ်ႈၼႂ်းဝဵင်းၵေႃႈသမ်ႇၼႃႇ ၸႃႉၸိူဝ်းၼႆႉ လုၵ်ႈလၢၼ်ၽႂ်ၵေႃႈ ထူၺ်ႈလူလွမ်လုမ်းလႃးလီလီ ပီႈၼွင်ႉႁဝ်းၶႃႈ။ ပေႃးပိူၼ်ႈတီႉလႆႈၺွပ်းလႆႈယဝ်ႉၵေႃႈ သူင်ႇမိူဝ်းၶႃႈ ၼိူဝ်လွႆပိူၼ်ႈလူဝ်ႇၼႃႇ ၵူၼ်းၵျၢမ်းၼႆႉၼေႃႈ ပိူၼ်ႈလူဝ်ႇၵူၼ်းယိပ်းၵွင်ႈယိပ်းၵၢင်ႇၼႆႉ ပိူၼ်ႈလူဝ်ႇထူၼ်ႈဢဝ်ဝႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉ ႁဵတ်းႁႂ်ႈၸိုဝ်ႈသဵင်ပီႈၼွင်ႉတႆးႁဝ်း လႆႈလူႉလႆႈသုမ်းၵႂႃႇ ၵွပ်ႈပိူဝ်ႈလုၵ်ႈလၢၼ်မွင်ၵေႃႉ ၵေႃႈဢမ်ႇလႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆး ဢမ်ႇမီးတၢင်းယဵၼ်ငႄႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇ ဢူၼ်ပိူဝ်ႉ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၶႃႈ။ ၸိူဝ်းၸႃႉၵိူတ်ႇပီမူ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸိူဝ်းၸႃႉၵိူတ်ႇပီလိင်း ၸိူဝ်းၸႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉၼေႃႈ ဢၢင်ႇၵႃႇလႄႈၸၼေႇၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင် လွင်ႈၽေးၶိူင်ႈၸၢၵ်ႈၶႃႈ။ ႁႂ်ႈလႆႈၵူဝ်းၵႂၢႆႇတႆႈပႅတ်ႈၶႃႈ။ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 22 လိူၼ် 10 လပ်း တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ။ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇတူၵ်းတၢင်းလူႉတၢင်းသုမ်း ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်းတွၼ်း ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝိၼ်ႇဢီႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူတေႃႇၵၼ် ၵွပ်ႈပိူဝ်ႈသၽႃႇဝပၢၼ်ပဵၼ်ၵူၼ်း မၼ်းဢမ်ႇၸႂ်ႈဝႃႈႁဝ်းယူႇလူၺ်ႈၵေႃႉလဵဝ် ႁဝ်းလူဝ်ႇယူႇလူၺ်ႈၵၼ်လႆႈ။ ၵူၼ်းသွင်ၵေႃႉ တႄႇၼႃႈႁိူၼ်းၸွမ်းၵၼ် ၸင်ႇၵွႆႈပဵၼ်ၼႃႈႁိူၼ်း။ ႁိူၼ်းႁိူၼ်းလဵဝ် မၼ်းပဵၼ်ဝၢၼ်ႈ၊ ဝၢၼ်ႈဝၢၼ်ႈလဵဝ် မၼ်းပဵၼ်မိူင်း၊ မိူင်းမိူင်းလဵဝ် မၼ်းပဵၼ်ၸိူဝ်ႉၶိူဝ်း။ ပေႃးၸိူင်ႉၼင်ႇၼၼ် တၢင်းႁၵ်ႉတၢင်းပႅင်း တၢင်းၵျိူၵ်ႈ မဵတ်ႉတႃႇဢီးလူတေႃႇၵၼ် ဢဝ်မဵတ်ႉတႃႇသေဝႆႉၼႂ်းၵႄႈၵၢင်တၢင်းႁၵ်ႉယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇလုၵ်ႈဢွၼ်ႇတိုၵ်ႉဢွၵ်ႇမႃး ပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်း ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၢင်ၵေႃႉၵေႃႈ ဢမ်ႇလႆႈယူႇၸွမ်းပေႃႈၸွမ်းမႄႈ၊ မၢင်ၵေႃႉ ပေႃႈမႄႈၵေႃႈ ဢမ်ႇမီးပိင်ႇၺႃႇၺၢၼ်ႇ တႃႇတီႈတေသင်ႇသွၼ်သုင်းမႃႉ ဢေႃးဝႃႇတပၼ်ၼႆလႄႈ ယူႇထၢင်ႇဝႃႈ ပၢၼ်ၵူၼ်းႁဝ်း တေမိူၵ်ႈတေလိူင်ႇၼင်ႇႁိုဝ်ၵေႃႈလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈပီႈၼွင်ႉတႆးႁဝ်း ၸွႆႈၵၼ်လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်ႁဝ်းၼေႃႈ၊ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁႂ်ႈၶဝ်ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ်ၼႆႉ မႃးပွင်ၵၢၼ်ႁႃလဵင်ႉတွင်ႉ ႁႂ်ႈမၼ်းပဵၼ်ၽွၼ်းလီ တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်းႁဝ်းၶႃႈၵႂႃႇၼႃႈ။ ယႃႇပေႁႂ်ႈပိူၼ်ႈလႆႈသႄႉၼႄးပႃၼဝ်ႈတူဝ်ၼဝ်ႈတၢင်းသႃႇ မၼ်းပဵၼ်ၼင်ႇၼႆၶႃႈၼေႃႈ။ တွၼ်ႈဝႆႉၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉဝဵင်းၶုၼ်ယူမ်း ပူႇၸေႃႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၶမ်းၵေႃႈ ပူႇၸေႃႇလႆႈတီႈၼၼ်ႈၶႃႈ။ တီႈသႅင်တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈဢေႃႈ။ ယဝ်ႉပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉမိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈလိမ်း မႄႈတႅင်ၶႃႈၼေႃႈ။ ၵႂႃႇပူႇၸေႃႇတီႈမႄႈတႅင် တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉမိူင်းပၢႆး တီႈသႅင်ၼၢင်းသၢင်ႇ ၸေႇၸုင်ႇယဝ်ႉၶႃႈ ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ပူႇၸေႃႇတီႈၼၼ်ႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ ဝႃႈႁိုဝ်ၶႃႈလႃႇလုၵ်ႈ။ မိူဝ်ႈၵႆႈၶႃႈ ၵႂႃႇသိုဝ်ႉတဵၼ်းတီႈဝတ်ႉ ပူႇၸႃႇတဵၼ်းတီႈဝတ်ႉၽြႃးသိင် လႄႈၶႃႈ ၶႂ်ႈႁူႉဝၼ်းတၢႆၶႃႈၼႄႇ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ မိူဝ်ႈၵႆႈသိုဝ်ႉမႃးသွင်သုတ်ႉ။ ဢေႃႈ ၵိူတ်ႇဝၼ်းဢႃးတိတ်ႉ သူၼ်ႇတဵၼ်းၶႃႈ ၵိူတ်ႇဝၼ်းသဝ်ၶႃႈ။ ပႆတႆႈပႅတ်ႈ ဝၼ်းထီႉ 22 လိူၼ် 10 လပ်းတႆႈပႅတ်ႈ ယဝ်ႉၵေႃႈ လိူၼ် 11 မႂ်ႇ 1 ၶမ်ႈ တႆႈဢဝ်ၼေႃႈ။ 22 တႆႈပႅတ်ႈ 23 တႆႈဢဝ်ၼႃႈလုၵ်ႈၼႃႈ။ ဢေႃႈၶႃႈ ပေႃးဝၼ်းတႆႈပႅတ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမႁၢၼ်ပႃးၼႃႈ ဝၼ်းလိူၼ် 10 လပ်းၼၼ်ႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ၶႃႈယူႇတၢင်းမႄႈလိမ်းၼႆႉၶႃႈၼႄႇ မႄႈလိမ်းပႃႇပႆႇ ဢၼ်တီႈပိုတ်ႇမူႇဝၢၼ်ႈတႆးႁဝ်းၼႆႉၶႃႈၼႄႇ။ ဢေႃႈ လီ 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 လုၵ်ႈ ႁဵတ်းတေႃႇၵေႃႈမၢၼ်ႇၼႃႈလုၵ်ႈၼႃႈ သူးတွင်းတိူင်ႇၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယိၼ်းလီၼႃႈလုၵ်ႈ မႂ်ႇသုင်။ ဢေႃႈၶႃႈ မႂ်ႇသုင်။ ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ တီႈၶၼ်ၶူဝ်းၵႂႃႇၼႃႈၵႆၼႃႈၶႃႈ ပေႃႈ။ ဢေႃႈ တီႈလွင်ႈဝႃႈ တီႈလုၵ်ႈတေၶိုၼ်ႈၵႂႃႇယူႇႁိူၼ်းမႂ်ႇၼႆၼေႃႈ။ ဢေႃႈၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေၶိုၼ်ႈလႆႈၼႂ်းဝၼ်းတီႈ လိူၼ် 12 လိူၼ် 12 မႂ်ႇၼေႃႈ လုၵ်ႈၼေႃႈ။ ဢေႃႈၶႃႈ။ တေမီးလိူၼ်တၢင်းၼႃႈၼႆႉ လုၵ်ႈ လိူၼ်တုလႃႇၼႆႉၼႃႈ လုၵ်ႈၼႃႈ။ ဢေႃႈၶႃႈ ၶႃႈ။ လိူၼ်တုလႃႇၼႆႉၵေႃႈ တေမီးဝၼ်းတီႈ 23 လုၵ်ႈ ဝၼ်းတီႈ 23 ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈ ဢေႃႈ။ ဝၼ်းတီႈ 23 လိူၼ်တေမႃးၼႆႉၼႃႇ။ ဢေႃႈၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈၼႃႇ လုၵ်ႈၼႃႇ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇ လုၵ်ႈၼႆႉ။ ဢေႃႈ ၶႃႈယူႇတၢင်း တၢင်းလႂ်ၵေႃႈ။ သူႇလႃႇသေႇလ်။ ဢေႃႈ ဢမ်ႇၸႂ်ႈ ၸႃႇတိဢႃႈ ၸႃႇတိမိူင်းလႂ်။ ဢေႃႈ တၢင်းမႄႈႁွင်ႈသွၼ်ၶႃႈ။ ဢေႃႈ ယူႇတၢင်းမႄႈႁွင်ႈသွၼ် မိူဝ်ႈလဵဝ်ႁဵတ်းသူဝ်ႇလႃႇသေႇလ်ၼႆႉၼႄႇလုၵ်ႈ။ ဢေႃႈၶႃႈ။ လီ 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 ႁဵတ်းတေႃႇၵေႃႈမၢၼ်ႇၼေႃႈ လုၵ်ႈၼေႃႈ။ ၵူႈပွၵ်ႈၵႂႃႇပူႇၸေႃႇတဵၼ်းတီႈလႂ်လႃႇၼႆႉ။ ဝဵင်းၵုမ်ၵၢမ်ဢေႃႈ။ တီႈဝဵင်းၵုမ်ၵၢမ်ၼၼ်ႉၼေႃႈ။ ဢေႃႈၶႃႈ။ ယူႇလီၵိၼ်မၢၼ်ႇ ႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်း ႁႂ်ႈတူဝ်ႈတွၼ်းၵႂႃႇၼႃႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ႁွင်ႉၶႂၼ်မိူဝ်ႈၽုၵ်ႈတွင်ႇမႃးၶႃႈ။ ၵူၼ်းဝၼ်းဢီႈသင်ၶႃႈလႃႇ။ ၵူၼ်းဝၼ်းပုတ်ႉၶႃႈ။ ဝၼ်းပုတ်ႉ တေႃႇႁူႉဝၼ်းပုတ်ႉ ယူႇတၢင်းလႂ်လႃႇၼႆႉ။ ယူႇတၢင်းဝဵင်းဝၢႆၶႃႈ။ ဝဵင်းဝၢႆ ဝဵင်းဝၢႆၵဵင်းလၢဝ်ၼႆႉၶႃႈၼႄႇ။ ၸႂ်ႈ ဝဵင်းဝၢႆမိူင်းၽၢင်ၶႃႈ။ ဢေႃႈ ပီႈၼွင်ႉဝဵင်းဝၢႆ ပီႈၼွင်ႉဝဵင်းဝၢႆတၢင်းမိူင်းၽၢင်ၼႆႉၼေႃႈ။ ဢေႃႈၶႃႈ။ ထွမ်ႇတၢင်းႁူင်းပွႆႇသဵင်ၼႆႉ ထွမ်ႇတၢင်းလႂ်ၶႃႈၼႆႉ။ တၢင်းၼမ်ႉမေႃႇသႃႇဝႃႇၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ မိူဝ်ႈၽုၵ်ႈၼႆႉ မၼ်းတေပဵၼ်ဝၼ်းဢၼ်ၼႆႉ ႁွင်ႉၶႂၼ် ႁွင်ႉၶႂၼ်ပႆႇမႃးၶႃႈၼေႃႈ။ ဢေႃႈၶႃႈ။ ႁွင်ႉၶႂၼ်ပႆႇ ပေႃးတေႁွင်ႉလႆႈပုၼ်ႉ ဢူဝ်ႈ လိူၼ် 11 မႂ်ႇပုၼ်ႉၶႃႈယဝ်ႉၼေႃႈ။ ဢေႃႈၶႃႈ။ လိူၼ် 11 မႂ်ႇ ဝၼ်းတီႈ 26 ၼႃႈ ႁွင်ႉၸွင်ႇဝႆႉလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢူၺ်း တူၵ်းၵိၼ်ၼမ်ႉၼႃႈၽိူၼ်ႇၵူၺ်းၼႆႉ ပေႃးယိင်ႈဢိူင်ႇဢိူင်ႇ။ ဢဝ်ၶဝ်ႈႁဵတ်းၸဝ်ႈႁဵတ်းၶူဝ်းၼႆဢေႃႈ။ လူမ်းထူင် လူမ်းထူင် တီႈၼွႆႉသႂ်ႇၼႂ်းၼွင်ၼႆႉ ၶွင်ပိူၼ်ႈတင်းႁူႉမီးၵေႃႈ လွမ်ၶျၢင်း။ ၼမ်ႉဢမ်ႇၼွင်သင်သင် မီးၶႅၵ်ႇမႃးၶမ် မၢၵ်ႇႁိၼ်လႃႈမၢၵ်ႇလႃႈၼေႃႈ မိူဝ်ႈၼႆႉၶႆႈၵၢင် ၽၢတ်ႇယၢၼ်ၵိုင်ႇ။ ၽူႈယူႇသူၼ်ႁၵ်ႉပႅင်း လႅင်ယိင်းၼွင်ႉတဵမ်ပိုင်ႈ သူၸၢင်ႈမႃးလၢတ်ႈၵၼ် ယွၵ်ႇၵဝ်ယဝ်ႉႁဵတ်းသင်လႃႇၼေႃႈ။ ဢေႃႈၶႃႈ ၸူမ်းၸွမ်းၵူႈတီႈၵူႈတၢင်းလႄႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၼႆႉၼေႃႈ ယူႇယၢၼ်ၵႆၵၼ်ၼိတ်ႉၼိုင်ႈၶႃႈ။ ၸိူဝ်ႉၸၢတ်ႈတေၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ် 10 လပ်း တႆႈဢဝ်ၼႂ်းလိူၼ် 11 မႂ်ႇ 1 ၶမ်ႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈပီႈၼွင်ႉႁဝ်းၶႃႈ တေၵူဝ်းၵႂၢႆႇတႆႈ လိူၼ် 11 မူၼ်း တႃႇဝၼ်းပုၼ်ႈၽွၼ်း ဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ ဝၼ်းၽြႃးလူင်မိူင်း တႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇၵၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ ၸိူဝ်ႉၸၢတ်ႈယူႇယၢၼ်ၵႆၼေႃႈ ၶျႆးပရႃးၵၢၼ် မိူင်းၽၢင်ၼႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပေႃးယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင် ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း သႅင်ဢိင်းၽိမ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းၸၼေႇဝၼ်းသဝ် ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇၸႂ်ႉ သီၶဵဝ်သီပိူင်မၢၵ်ႇၸွၵ်ႇၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီမုၼ်ထမ်ႇမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁႃၼမ်လိူင်ႇၵိုၼ်းလႆႈ လႄႇၵၼ်သုင်ႇသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီလႅင်သီၶွင် သီၶမ်းသီလိူင်။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ပီၼႆႉၵေႃႈ မီးတၢင်းၽင်ႇသတိ လွင်ႈၽေးၶိူင်ႈၸၢၵ်ႈ ဢၢင်ႇၵႃႇလႄႈၸၼေႇ ထိုင်ၽွင်းယၢမ်းလိူၼ်လပ်းၵေႃႈ ႁႂ်ႈလႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေပဵၼ်ႁိူၼ်းပဵၼ်ယေး ၶိင်းသထေးၼၢႆးသထေး တေၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈလိူၼ်ၵူႈပီ ၵူႈဝူင်ႈၵူႈဝၼ်း ႁဝ်းၶႃႈ ပဵၼ်ၵူၼ်းလူဝ်ႇမေႃၵီႈလိတ်ႈ ၵႄႈၶႆမူၼ်ႉမႄး ဢၼ်လႂ်ဝိၼ်ႇဝၢႆႇၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီ တၢင်းပဵၼ်ယူႇ ၼႂ်းသၽႃႇဝ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ လီဝိၼ်ႇဝၢႆႇ ၵူဝ်းၵႂၢႆႇတႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ႁႂ်ႈလႆႈၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ် 10 လပ်း တၼင်းလႃႇ ဝၼ်းၸၼ်ထီႉ 22 တႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ယဝ်ႉၵေႃႈ တႆႈဢဝ်ၶိုၼ်းဢၢင်ႇၵႃႇ ဝၼ်းၵၢၼ်းထီႉ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ပတိပတ်ႉတိ ပုၵ်ႉၸေႃႇ တေပေႃႇမႃး ၼႂ်းၵႄႈၵၢင်တူဝ်ႁဝ်း ၼႃႈႁိူၼ်းႁဝ်း တၢင်းမၢၵ်ႈမီး ၸီးပွႆးယေး ၼႃႈၵၢၼ် တေၶိုၼ်ႈယႂ်ႇတူဝ်ႈထွၼ်ၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႉရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ ၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃးၵမ် ၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူး ၵၢင်ၶိုၼ်းယႃႇႁူး သိုဝ်ႉဝၼ်းပွၵ်ႈတႃႁူး ဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶိူဝ်းတႆးႁဝ်းပိူၼ်ႈႁွင်ႉဝႃႈ ပဵၼ်ဝၼ်းယႃႇႁူးၶႃႈ ၵူၼ်းဝၼ်းၸၼေႇဝၼ်းသဝ်။ ယဝ်ႉၵေႃႈ ဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ ႁႂ်ႈၵႂႃႇသိုဝ်ႉၺႃးဝၼ်းပွၵ်ႈတႃႁူး ၵၢင်ၶိုၼ်းယႃႇႁူး မဵဝ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၶႃႈၼေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇတီႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ။ မႄႈသူၺ် လႆႈဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈၼၼ်ႈၶႃႈဢေႃႈ။ ၶႃႈ မႂ်ႇသုင် မႂ်ႇသုင်ၶႃႈလုၵ်ႈ။ ၶႃႈ ပေႃႈတီႈၶႃႈ ၶႃႈယွၼ်းထၢမ်ဢိတ်းၶႃႈ။ လွင်ႈသင်ၶႃႈလႃႇလုၵ်ႈ။ ဢေႃႈ ဢၼ်ဝၼ်းၸၼ်ၼႆႉ လိူၼ်ၼႆႉ ဢဝ်လူတ်ႉၶိူင်ႈတွင် ဝၼ်းလႂ်လီၶႃႈ ႁူႉၼၼ်ႉ။ မီးဝၼ်းတီႈ 20 ဢၼ်ၼၼ်ႉၼေႃႈ ဝၼ်းတီႈ 21 လႆႈလီၶႃႈလုၵ်ႈ။ ဢေႃႈ 21 လီၶႃႈၼေႃႈ။ ဢေႃႈ ဢေႃႈ 21 လႆႈလီ ဝၼ်းႁူဝ်ၶဝ်ႈၼေႃႈ။ ဝၼ်းပဵၼ်သီထဝ်း တမ်ဢဝ်လႆႈၶႃႈၼေႃႈ။ လႆႈ လႆႈၶႃႈ ၸႂ်ႉလႆႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ၼွင်ႉသၼ်ၵမ်ႇပႅင်းၼႃႇၶႃႈ မႃးၸူးၼႆႉၶႃႈ။ ဢေႃႈ သၼ်ၵမ်ႇပႅင်းၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇ။ မၢင်ပွၵ်ႈၵေႃႈ ၵႂႃႇတၢင်းလမ်းပူၼ်းၼေႃႈ။ ဢေႃႈ တီႈဝဵင်းၸဝ်ႈမႄႈၼေႃႈ။ ဢေႃႈၶႃႈ။ တီႈဝဵင်းၵုမ်ၵၢမ်ၵေႃႈလႆႈၼႃႇလုၵ်ႈၼႃႇ၊ ဝဵင်းၵုမ်ၵၢမ်ၵေႃႈၸမ်ၼေႃႈ။ ဢေႃႈၶႃႈ ၶႃႈ ၸူမ်းၶႃႈ။ ယိၼ်းလီလုၵ်ႈ မႂ်ႇသုင် မႂ်ႇသုင်လုၵ်ႈ။ ၶႃႈ ၶႃႈ ၶႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်မုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူႉၵိုၼ်း လၢပ်ႈငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေ ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႃႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆႉ။ တႅမ်ႈတီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၢတ်ႈၸူမ်းသႃႇ။ ပႃးႁူႉပေႃးလႆႈလႅင်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈ ပႃႈလုင်းတႆးသေ သူးတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်းတႆးတဵၼ်း သထေးလႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈယႂ်ႇၵူၼ်းလူင်ၶႃႈ တီႈလႆႈပၼ်ဢဵၼ်ႁႅင်းၸႂ်တေႃႇၵၼ်။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈၼေႃႈ။ မိူၼ်ၼင်ႇမွင်တီႈမွင်တၢင်းၵေႃႈ တူၺ်းဢဝ်ၶႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ဢလူဝ်း ပေႃႈမႄႈၵေႃႈ ဢမ်ႇမီးပိင်ႇၺႃႇ တၢင်းႁူႉတၢင်းမေႃ မီးလုၵ်ႈလၢင်းမႃးၵေႃႈ ပဵၼ်တၢင်းၵူၼ်းမိူၵ်ႈၵူၼ်းလိူင်ႈ ဢမ်ႇႁူႉတၢင်းယဵၼ်ငႄႈ ဢမ်ႇႁူႉတီႈတႅမ်ႇတီႈသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇႁူႉၸၵ်းၵိလိတ်ႈၵႄႈၶႆမူၼ်ႉမႄး မၼ်းပဵၼ်ၼင်ႇၼႆၶႃႈ။ ၸိူဝ်းၸႃႉလႆႈပၼ်ႁႅင်းၸႂ်တေႃႇၵၼ်ၵေႃႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ် ယူႇၼႂ်းသၽႃႇဝၸၢတ်ႈပၢၼ်လႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ပိူၼ်ႈယုပ်ႈယွမ်းၵေႃႈ ႁႂ်ႈလႆႈတူဝ်ႈတွၼ်း၊ ပိူၼ်ႈဢိုပ်းၵေႃႈ ႁႂ်ႈမီးၵိၼ်၊ တီႈလိၼ်တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈၸေႉၸုင်ႇ တဵမ်ထူၼ်ႈၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈၽုၵ်ႈၼႆႉ ၵျွင်းဝတ်ႉၽြႃးသိင် လိုဝ်ႈၵိုတ်း 1 ဝၼ်း ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼေႃႈ၊ တီႈၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၸေႉၸုင်ႇယဝ်ႉ။ မိူဝ်ႈၽုၵ်ႈတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမေႃႈ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈႁပ်ႉၶႃႈမဝ် ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်းဝႆႉ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ႁၢင်ႈႁႅၼ်းဝႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇမိူင်း ၵလႃးမိူင်း ဢိၼ်ႇတရိယပုၼ်ႉၶႃႈ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တၢင်းတေဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလႄႈဢမ်ႇလီ တေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈၼႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 လိူၼ် 10 လွင်ႈ 14 ၶမ်ႈ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ တၢင်းႁိူင်းပိူင်းသႂ် ၽ ၽၢတ်ႇ တီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ 6၊ 6 ပၼ်ၶိုၼ်ႈၶိင်ႇ ၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်းပႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ယုၵ်ႉၼၼ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႃႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉၼႃႇၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ ၵဵဝ်ႇၼမ်ႉတွၼ်း လႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈထႅင်ႈ ၼင်ႇႁိုဝ်ႁူဝ်တဵမ်ႁိူတ်ႇ ႁၢင်တဵမ်ႁႅင်ႈ မီးယဝ်ႉ ၼင်ႇႁိုဝ်တေမီးထႅင်ႈ သူးတွင်းတိူင်ႇၵၼ်ၶႃႈ။ တေၸႃႉၼုင်ႈၶူဝ်းလိင်းမႂ်ႇ သိူဝ်ႈၶူၼ်မႃႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း တေၸႃႉဢဝ်ၶမ်းသႂ်ႇတိူၵ်ႈ ၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ ၸူမ်းၸွမ်းၵူႈတီႈၵူႈတၢင်းၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွင်ဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵူဝ်းၵႆႇ ၽႆးၸပ်းတဵၼ်း တႆႈ 8 တၼင်းလႃႇ ဝၼ်းၸၼ် ထီႉ 22 ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ လိူၼ် 10 လပ်း တႆႈဢဝ်ဢၢင်ႇၵႃႇ ထီႉ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ ပွင်လွၵ်ႇၵၼ်လႆႈ ၽူဝ်လႄႈမေး မေးလႄႈၽူဝ်ၶႃႈ။ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈထွၼ် ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်လႄႈၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇႁဵတ်းႁၢင်ႈသၢင်ႈပွင် ၸေးၸုင်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။